သိုၵ်းၵူဝ်းၵၢင်ႉ MNDAA တဵၵ်းၵဵပ်းသိုၵ်းႁၢဝ်ႈႁႅင်း တီႈၸႄႈဝဵင်းသႅၼ်ဝီ။ ၸုမ်းသိုၵ်းၵူဝ်းၵၢင်ႉ MNDAA သၢင်ႈၵဵပ်းသိုၵ်း ၼႂ်းၸႄႈဝဵင်းသႅၼ်ဝီ ႁၢဝ်ႈႁႅင်း သင်ၽႂ်ဢမ်ႇၵႂႃႇ တေဢဝ်ႁႅင်းသိုၵ်း ၶဝ်ႈၺွပ်းဢဝ်ႁင်းၵူၺ်းၼႆသေ ႁဵတ်းႁႂ်ႈၵူၼ်းမိူင်း ၵွင်ပူႈၵွင်ပႃ ပေႃးတေပၢႆႈၵေႃႈ ဢမ်ႇၸၢင်ႈဝႃႈၼႆ။ ၸွမ်းၼင်ႇ မိူဝ်ႈဝၼ်းတီႈ 23 လိူၼ်မေႇ ပီ 2024 လိူၼ် 6 လွင်ႈ 1 ၶမ်ႈ ပီတႆး 2118 ၼႆႉ ၸုမ်းသိုၵ်းၵူဝ်းၵၢင်ႉ MNDAA ဢၼ်တူင်ႉၼိုင်ပွတ်းသႅၼ်ဝီၼၼ်ႉ သၢင်ႈၵဵပ်းသိုၵ်းႁၢဝ်ႈႁႅင်း မိူၼ်ၼင်ႇ ပွတ်းၼမ်ႉၸလၢပ်ႈ ထိုင်ပၢင်ၽၢတ်ႇမိူင်းလီ ၸိူဝ်းၼႆႉ။ ၶဝ်သၢင်ႈၵဵပ်း ၼိုင်ႈဝၢၼ်ႈၼိုင်ႈၵေႃႉ သင်ဢမ်ႇၵႂႃႇသၢင်းပၼ်လႆႈၼႆ ၶဝ်တေဢဝ်ႁႅင်းသိုၵ်း ၶဝ်ႈသွၵ်ႈတဝ် တီႉၺွပ်းဢဝ်ႁင်းၵူၺ်းၼႆယဝ်ႉ။ ၵူၼ်းမိူင်း ဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈ ၵေႃႉၼိုင်ႈ လၢတ်ႈၼႄဝႃႈ သိုၵ်းၵူဝ်းၵၢင်ႉၶဝ် သၢင်ႈၵဵပ်းသိုၵ်း ၼိုင်ႈဝၢၼ်ႈၼိုင်ႈၵေႃႉ ဢမ်ႇၵႂႃႇဢမ်ႇလႆႈၶႃႈ။ ၶဝ်လၢတ်ႈမႃးဝႃႈ မိူဝ်ႈၼႂ်းဝၼ်းထီႉ 23 လိူၼ်မေႇ 2024 ႁႂ်ႈၵႂႃႇသၢင်းပၼ်ၶဝ် ႁႂ်ႈလႆႈၼႆဢေႃႈ။ မိူဝ်ႈလဵဝ်ၼႆႉ ၵူၼ်းမိူင်းမၢင်ဝၢၼ်ႈ ဢမ်ႇၸၢင်ႈဢဝ်ၵူၼ်းတီႈလႂ်သၢင်းပၼ်လႄႈ ၶဝ်သမ်ႉဝႃႈ ပေႃးဢမ်ႇၵႂႃႇၼႆ တေၶဝ်ႈၺွပ်းဢဝ်ႁင်းၵူၺ်းၼႆၶႃႈ။ ၵူၼ်းမိူင်းယွၼ်းတွင်းပၢၼ်ႇၵေႃႈ ဢမ်ႇလႆႈ လၢတ်ႈၼႄၼင်ႇၼႆ။ သိုပ်ႇလၢတ်ႈၼႄဝႃႈ ဢၼ်ၶဝ်ၵဵပ်းၼႆႉ တႄႇဢဝ်ပွတ်းၼမ်ႉၸလၢပ်ႈ လူင်းမိူဝ်းထိုင်ပၢင်ၽၢတ်ႇမိူင်းလီပုၼ်ႉဢေႃႈ။ ၵူၼ်းလူင်ၼႂ်းဝၢၼ်ႈၼႂ်းၼႃးၶဝ်ၵေႃႈ တိုၵ်ႉဢွၼ်ၵၼ်ၵႂႃႇဢုပ်ႇၵၼ်ယူႇ လွင်ႈဝႃႈ ၽႂ်တေလႆႈၵႂႃႇၼႆၼၼ်ႉ။ မၢင်ဝၢၼ်ႈတႄႉ တိုၼ်းဝႃႈ ဢမ်ႇမီးၵူၼ်းတႃႇၵႂႃႇၶႃႈယဝ်ႉ။ ၶဝ်သမ်ႉ ဢထမ်ႇမႃႉဢဝ် ပေႃးဢမ်ႇၵႂႃႇ တိုၼ်းဢမ်ႇလႆႈၼႆၶႃႈ လၢတ်ႈၼင်ႇၼႆ။ တင်ႈတႄႇပၢင်တိုၵ်း 1027 ၼႂ်းၸိုင်ႈတႆးပွတ်းႁွင်ႇယဝ်ႉၼၼ်ႉ မိူၼ်ၼင်ႇ ပွတ်းသႅၼ်ဝီၼႆႉၵေႃႈ ၵူၼ်းမိူင်းမၢင်ၸိူဝ်း လႆႈပၢႆႈၽေးပၢင်တိုၵ်း ယင်းပႆႇပွၵ်ႈၵေႃႈမီး။ ၸုမ်းသိုၵ်းၵူဝ်းၵၢင်ႉၶဝ် သမ်ႉၵဵပ်းသိုၵ်း ၵမ်းၼိုင်ႈယဝ်ႉၵမ်းၼိုင်ႈသေ ႁဵတ်းႁႂ်ႈၵူၼ်းမိူင်း ယၢပ်ႇၸႂ်တေပၢႆႈၵေႃႈ ဢမ်ႇၸၢင်ႈပၢႆႈၼႆယဝ်ႉ။ လိူဝ်သေၼၼ်ႉ ၼႂ်းဝူင်ႈဝၢင်းၼႆႉ သိုၵ်းၵူဝ်းၵၢင်ႉ လၢတ်ႈတီႈၵူၼ်းမိူင်းသႅၼ်ဝီ ၸိူဝ်းပၢႆႈၽေးပၢင်တိုၵ်းသေ ၵႂႃႇမီးတၢင်ႇတီႈၼၼ်ႉ ႁႂ်ႈပွၵ်ႈမႃးၶိုၼ်းႁိူၼ်းၽႂ်မၼ်း။ သင်ဢမ်ႇပွၵ်ႈၼႆ သိုၵ်းၵူဝ်းၵၢင်ႉ MNDAA တေယိုတ်းသိမ်းလႄႈ ၶဝ်ႈယူႇတီႈၼႂ်းႁိူၼ်းၼႆယူႇယဝ်ႉ။ သိုပ်ႇသေၼႆႉသမ်ႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်း KIA ႁူမ်ႈတင်း PDF ၶဝ်ႈတိုၵ်း SNA လႄႈ ဢၢၼ်းႁူပ်ႉသိမ်းပိုၼ်ႉတီႈ ႁူမ်ႈမၢၵ်ႇလၢင်း။ တပ်ႉသိုၵ်းၸိူဝ်ႉၶိူဝ်းတႆးလႅင် SNA ၸိူဝ်းတူင်ႉၼိုင်လႄႈ ဢဝ်ႁူမ်ႇလူမ်ႈဝႆႉတီႈဝၢၼ်ႈပယႅတ်ႉၽႃၼၢႆး လႄႈ ဝၢၼ်ႈလွႆၸိုၼ်ႈၵုင်း ဢိူင်ႇလွႆၸိုၼ်ႈၵုင်း ၸႄႈဝဵင်းႁူမ်ႈမၢၵ်ႇလၢင်း တိူင်းၸႄႈၵႅင်းၼၼ်ႉ ထုၵ်ႇၺႃးၸုမ်းသိုၵ်း KIA PDF ၶဝ်ႈတိုၵ်းႁၢဝ်ႈႁႅင်း ဝႃႈၼႆ။ သိုဝ်ႇၶၢဝ်ႇ CNI ဢွၵ်ႇဝႆႉဝႃႈ ပၢင်တိုၵ်းၼႆႉ တႄႇပဵၼ်ၵႂႃႇ မိူဝ်ႈဝၼ်းတီႈ 23 လိူၼ်မေႇ 2024 လိူၼ် 6 လွင်ႈ 1 ၶမ်ႈ ပီတႆး 2118 ၼႆႉ တၢင်းၽၢႆႇၸုမ်းသိုၵ်းၶၢင် KIA တင်း PDF တႄႉ ဢၢၼ်းႁူပ်ႉသိမ်းၵုမ်းၵမ်လႆႈ ၼႂ်းပိုၼ်ႉတီႈႁူမ်ႈမၢၵ်ႇလၢင်း တင်းမူတ်းယဝ်ႉ။ ၵူၼ်းမိူင်းၵေႃႉလဵပ်ႈႁဵၼ်းၵၢၼ်သိုၵ်းလႄႈၵၢၼ်မိူင်း ထတ်းသၢင်လၢတ်ႈၼႄဝႃႈ ပိုၼ်ႉတီႈဝဵင်းႁူမ်ႈမၢၵ်ႇလၢင်းၼႆႉ ပဵၼ်တီႈလမ်ႇလွင်ႈၶိုၵ်ႉၶႅမ်ႉတီႈၼိုင်ႈ။ သင်ဝႃႈၵုမ်းၵမ်လႆႈႁူမ်ႈမၢၵ်ႇလၢင်းၼႆၸိုင် တေၵုမ်းထိင်းလႆႈၵၢၼ်ပၢႆးမၢၵ်ႈမီး ၸဵမ်ၼိူဝ်လိၼ်လႄႈၼိူဝ်ၼမ်ႉ။ ၼွၵ်ႈသေၼၼ်ႉ ၵုမ်းထိင်းလႆႈပႃးထႅင်ႈ ပိုၼ်ႉတီႈၶမ်းတီးလႄႈ ပိုၼ်ႉတီႈၼႃႇၵႃႉလူးၵွၼ်ႇၼႆယဝ်ႉ။ ၵူၼ်းမိူင်းဝၢၼ်ႈၼွၵ်ႈၼႃးပၢင်ႇ ၼႂ်းပိုၼ်ႉတီႈတႆးလႅင်လႄႈ တၢင်ႇပိုၼ်ႉတီႈၼၼ်ႉ ၼင်ႇႁိုဝ်ပေႃးတေလႆႈယူႇၵတ်းယဵၼ်လူၺ်ႈ ဢမ်ႇၸႂ်ႈပိုၼ်ႉတီႈၼႃႈသိုၵ်းပၢင်တိုၵ်းၼၼ်ႉ တပ်ႉသိုၵ်းၸိူဝ်ႉၶိူဝ်းတႆးလႅင် SNA ၶတ်းၸႂ်ၵုမ်းထိင်းဢဝ်ႁူမ်ႇလူမ်ႈဝႆႉပၼ်ယူႇၼႆယဝ်ႉ။ ၵူၼ်းမိူင်းၼႂ်းပိုၼ်ႉတီႈႁူမ်ႈမၢၵ်ႇလၢင်း လၢတ်ႈတီႈ CNI ဝႃႈ သင်ဝႃႈပၢင်တိုၵ်းပဵၼ်ႁၢဝ်ႈႁႅင်းမႃး တီႈၼႂ်းၸႄႈဝဵင်းႁူမ်ႈမၢၵ်ႇလၢင်း ပေႃးဝႃႈၼႆၸိုင် ႁိူၼ်းယေးၵူၼ်းမိူင်းလႄႈ ၶူဝ်းၶွင်ၵူၼ်းမိူင်း တေၸၢင်ႈလူႉသုမ်း။ ၵူၼ်းမိူင်းၼႂ်းပိုၼ်ႉတီႈၵေႃႈ တေဢွၼ်ၵၼ်ပၢႆႈၽေးတင်းၼမ်။ သေဢမ်ႇၵႃး ၵႃႈၶၼ်ၵုၼ်ႇၵႃႉတၢင်းၶၢႆၵေႃႈ တေပုင်ႈသုင်ၶိုၼ်ႈလႄႈ တွၼ်ႈတႃႇၼႂ်းၵူၼ်းမိူင်းသမ်ႉ တေၶၢတ်ႇပႃးထႅင်ႈ လွင်ႈယႃႈယႃ ဢိၵ်ႇပႃး ၶိူင်ႈမႆႉၶိူင်ႈမိုဝ်းထႅင်ႈ လၢႆလၢႆလွင်ႈသေ တေၸၢင်ႈႁူပ်ႉၺႃး လွင်ႈယၢပ်ႇၽိုတ်ႇတႄႉတႄႉဝႃႈဝႃႈ ဝႃႈၼႆ။ ထႅင်ႈလွင်ႈၼိုင်ႈၵေႃႈ ၸုမ်းၽၢႆႇဢုပ်ႉပိူင်ႇ ၸိူဝ်းယူႇၽၢႆႇတႂ်ႈၵုမ်းၵမ် ၸုမ်းပွင်လူင်ပွင်ၸိုင်ႈ ၽွမ်ႉႁူမ်ႈၸိူဝ်ႉၸၢတ်ႈ NUG ၼၼ်ႉ ဢမ်ႇပၼ်တေႃႉတၢင်ႇၼမ်ႉမၼ်းၶိူင်ႈၸၢၵ်ႈ ၶဝ်ႈၼႂ်းဝဵင်းႁူမ်ႈမၢၵ်ႇလၢင်းလႄႈ ပေႃးဝႃႈသဵၼ်ႈတၢင်းၼမ်ႉၼႆၸိုင် ၸုမ်း NUG ပၼ်တေႃႉၼမ်ႉမၼ်းၶိူင်ႈၸၢၵ်ႈ ႁွတ်ႈထိုင်ဝဵင်းသူၺ်ႇပီႇဢေး။ ပေႃးဝႃႈသဵၼ်ႈတၢင်းၼိူဝ်လိၼ်သမ်ႉ ပၼ်တေႃႉထိုင်ဝၢၼ်ႈလႃႉၸိၼ်ႇၵုင်း ၸႄႈဝဵင်းႁူမ်ႈမၢၵ်ႇလၢင်းၼႆယဝ်ႉ။ တပ်ႉသိုၵ်းၸိူဝ်ႉၶိူဝ်းတႆးလႅင် SNA လႄႈ သိုၵ်းၶၢင် KIA PDF ၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉ ၼႂ်းပိုၼ်ႉတီႈသူၺ်ႇပီႇဢေး ႁူမ်ႈမၢၵ်ႇလၢင်း ပိၼ်ႇလႄႈပူး မိူင်းမွၵ်ႇလႄႈ ၼႂ်းပိုၼ်ႉတီႈတႆးလႅင်ဝႆႉၼႆ လႆႈႁူႉၸွမ်းၶၢဝ်ႇငၢဝ်းမီးၼင်ႇၼႆ။ သိုပ်ႇသေၼႆႉသမ်ႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ ၸဝ်ႈၼႃႈတီႈပလိၵ်ႈထႆး တီႉၺွပ်းလႆႈၵူၼ်းမိူင်းႁူမ်ႈတုမ် လၵ်ႉၶဝ်ႈမိူင်းထႆးတင်းၼမ်။ ၸဝ်ႈၼႃႈတီႈပလိၵ်ႈထႆး တီႉၺွပ်းလႆႈၵူၼ်းမိူင်းႁူမ်ႈတုမ် ဢၼ်လၵ်ႉလွမ်ၶဝ်ႈမိူင်းထႆးလႄႈ ဢၼ်ႁဵတ်းၵၢၼ်ၽိတ်းမဵဝ်း ၵၢၼ်မဵဝ်းဢၼ်လူင်ပွင်ၸိုင်ႈထႆးသင်ႇႁၢမ်ႈ ဢမ်ႇပၼ်ႁႅင်းၵၢၼ်ယၢၼ်မိူင်းႁဵတ်းၼၼ်ႉတင်းၼမ်။ မိူဝ်ႈဝၼ်းထီႉ 23 လိူၼ်မေႇ 2024 လိူၼ်ႁူၵ်းလွင်ႈၼိုင်ႈၶမ်ႈ ပီတႆး 2118 ၼီႈၼၼ်ႉ ၽၢႆႇတၢင်းၸဝ်ႈၼႃႈတီႈပလိၵ်ႈထႆး လႆႈႁပ်ႉၶၢဝ်ႇဝႃႈ တေမီးလွင်ႈတေႃႉသူင်ႇၵူၼ်းမိူင်း ႁူမ်ႈတုမ်လၵ်ႉၶဝ်ႈၵႂႃႇသူင်ႇ တီႈၼႂ်းၸႄႈဝဵင်းတၢၵ်ႇပၢႆး ၸႄႈတွၼ်ႈၼရႃႇထီႇဝၢတ်ႉသေ ၸင်ႇလႆႈတင်ႈလၢတ်ႈပႂ်ႉၵူတ်ႇထတ်း။ ဝၢႆးၼၼ်ႉ လႆႈထူပ်းႁၼ်ၵႃးႁႃႈလမ်း ႁေႃႈတၢမ်းၵၼ်မႃးလႄႈ ၸင်ႇၵႂႃႇႁႄႉၵိုတ်းတၼ်းလႆႈသွင်လမ်း တႃႇသၢမ်လမ်းတႄႉ ပၢႆႈလွတ်ႈၵႂႃႇလႆႈ ႁူႉၼင်ႇၼႆ။ ဝၢႆးၼၼ်ႉ ၸဝ်ႈၼႃႈတီႈထႆး ၸင်ႇလႆႈၵူတ်ႇၸႅတ်ႈၵႃးသွင်လမ်း ဢၼ်ႁႄႉၵိုတ်းလႆႈၼၼ်ႉ တႃႇလမ်းၼိုင်ႈပဵၼ်ၵႃးၼႄတၢင်း ထႅင်ႈလမ်းၼိုင်ႈသမ်ႉ တၢင်ႇၵူၼ်းမိူင်းႁူမ်ႈတုမ် ဢၼ်လၵ်ႉလွမ်ၶဝ်ႈမိူင်းလူၺ်ႈၽိတ်းမၢႆ မီးတင်းမူတ်း 11 ၵေႃႉလႄႈ ၵူၼ်းတေႃႉသူင်ႇသွင်ၵေႃႉ ဝႃႈၼႆ။ ၸွမ်းၼင်ႇၸဝ်ႈၼႃႈတီႈထႆး လႆႈၸႅတ်ႈထၢမ်ၵူၼ်းႁေႃႈၵႃးၼၼ်ႉ ယွမ်းႁပ်ႉဝႃႈ ၸိူဝ်းၶဝ်လႆႈႁပ်ႉၸၢင်ႈ ႁႂ်ႈၵႂႃႇႁပ်ႉၵူၼ်းမိူင်းႁူမ်ႈတုမ် 30 ၵေႃႉ တီႈၼႂ်းၸႄႈဝဵင်းပၢင်ၵလမ်ႇ ၸႄႈတွၼ်ႈသူင်ၶလႃး ၵႂႃႇသူင်ႇၼႂ်းၸႄႈဝဵင်းတၢၵ်ႇပၢႆး ၸႄႈတွၼ်ႈၼရႃႇထီႇဝၢတ်ႉသေ လႆႈငိုၼ်းၵႃႈၸၢင်ႈ ၼိုင်ႈပွၵ်ႈလႂ် 5,000 ဝၢတ်ႇလႄႈ ၸင်ႇလႆႈၽႄၵၼ်တၢင်ႇသၢမ်လမ်း ၼိုင်ႈလမ်းလႂ် 10 ထိုင် 11 ၵေႃႉ တႃႇသွင်လမ်းသမ်ႉ ပဵၼ်ၵႃးၼႄတၢင်းၼႆယူႇ။ ၽၢႆႇတၢင်းၵူၼ်းမိူင်းႁူမ်ႈတုမ် ဢၼ်ထုၵ်ႇတီႉၺွပ်းၼၼ်ႉၵေႃႈ ယွမ်းႁပ်ႉဝႃႈ တေဢၢၼ်းၸႂ်ႉမိူင်းထႆး ပဵၼ်သဵၼ်ႈတၢင်းၽၢၼ်ႇ တႃႇၶဝ်ႈၵႂႃႇႁႃႁဵတ်းၵၢၼ် ၼႂ်းမိူင်းမလေးသျႃးလႄႈ လႆႈၸၢႆႇပၼ်ငိုၼ်းၵႃႈတီႈၼၢႆးၼႃႈ ဢၼ်ပဵၼ်ၵူၼ်းမိူင်းႁူမ်ႈတုမ်ၼင်ႇၵၼ်ၼၼ်ႉ ၼိုင်ႈၵေႃႉလႂ် 35,000 ဝၢတ်ႇ ဝႃႈၼႆ။ ၸိူင်ႉႁိုဝ်ၵေႃႈလီ ဢမ်ႇဝႃႈၵူၼ်းမိူင်းႁူမ်ႈတုမ် ဢၼ်လၵ်ႉၶဝ်ႈမိူင်းလူၺ်ႈၽိတ်းမၢႆမီႈ ႁူမ်ႈတင်းၵူၼ်းတေႃႉသူင်ႇၼၼ်ႉ ၽၢႆႇတၢင်းၽူႈမီးပုၼ်ႈၽွၼ်းထႆးၶဝ် တေႁဵတ်းသင်ပၼ်တၢမ်ႇတၢင်းၽိတ်းၵႂႃႇ ၸွမ်းၼင်ႇမၢႆမီႈၸိုင်ႈမိူင်းမီးၼၼ်ႉသေဢမ်ႇၵႃး တေသိုပ်ႇၸွမ်းတီႉၸွမ်း ၺွပ်းၵူၼ်းၸိူဝ်းႁေႃႈပၢႆႈလွတ်ႈၵႂႃႇၼၼ်ႉ တင်းမူတ်းယူႇ။ ၼွၵ်ႈလိူဝ်သေၼႆႉ မိူဝ်ႈဝၼ်းထီႉ 23 လိူၼ်မေႇ 2024 ဝၼ်းလဵဝ်ၵၼ်ၵူၺ်းၼင်ႇၵဝ်ႇ ၽၢႆႇတၢင်းပလိၵ်ႈထႆး ဢွၵ်ႇၵူတ်ႇထတ်းသေ တီႉၺွပ်းလႆႈၵူၼ်းမိူင်းႁူမ်ႈတုမ်ပႅတ်ႇၵေႃႉ ဢၼ်လၵ်ႉႁဵတ်းၵၢၼ်ၽိတ်းမဵဝ်း ဢၼ်ပဵၼ်ၵၢၼ်ဢၼ်လူင်ပွင်ၸိုင်ႈထႆး သင်ႇႁၢမ်ႈဢမ်ႇပၼ်ႁႅင်းၵၢၼ်ယၢၼ်မိူင်းႁဵတ်း လူၺ်ႈလၵ်ႉႁဵတ်းၵူၼ်းၼႂ်း ၵူၼ်းႁေႃႈႁိူဝ်း လႄႈ ၵူၼ်းဢွၼ်ဢႅဝ်ႇလႄႇ ၼႂ်းပိုၼ်ႉတီႈႁၢတ်ႇသၢႆးၼၢင်းယူၼ်း ဢိူင်ႇၵေႃႇတဝ်ႇ ၸႄႈဝဵင်းၵေႃႇၽငၢၼ်း ၸႄႈတွၼ်ႈသုရၢတ်ႉထႃႇၼီး ဢၼ်ပဵၼ်ဢွင်ႈတီႈဢႅဝ်ႇလႄႇ ၼႂ်းမိူင်းထႆးတီႈၼိုင်ႈၼၼ်ႉ ဝႃႈၼႆ။ ၵူၼ်းမိူင်းႁူမ်ႈတုမ် ဢၼ်လၵ်ႉႁဵတ်းၵၢၼ်မဵဝ်း ဢၼ်လူင်ပွင်ၸိုင်ႈထႆး သင်ႇႁၢမ်ႈဢမ်ႇပၼ်ႁႅင်းၵၢၼ်ယၢၼ်မိူင်းႁဵတ်းသေ ထုၵ်ႇတီႉၺွပ်းၼၼ်ႉ ၽၢႆႇတၢင်းၽူႈမီးပုၼ်ႈၽွၼ်းထႆးၶဝ်ၵေႃႈ တေႁဵတ်းသင်ပၼ်တၢမ်ႇတၢင်းၽိတ်းၵႂႃႇ ၸွမ်းၼင်ႇမၢႆမီႈၸိုင်ႈမိူင်းမီးဝႆႉမိူၼ်ၵၼ် ဝႃႈၼႆ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းၼွၵ်ႈမိူင်း ဢၼ်မီးႁူဝ်ၶေႃႈၶၢဝ်ႇၸိုဝ်ႈဝႃႈ ထၢႆႇဝၢၼ်ႇသင်ႇၵၢၼ်ႁၢင်ႈႁႅၼ်းတပ်ႉသိုၵ်းႁႂ်ႈတူဝ်ႈတၼ်း။ ဝၢႆးသေၶႄႇပိုၵ်းၵွၼ်ႇသိုၵ်း လူၺ်ႈမၢၵ်ႇၵႂၢင်ႈတႄႉ ႁွပ်ႈၸွမ်းၵုၼ်ထၢႆႇဝၢၼ်ႇၼၼ်ႉၼႆ ထၢႆႇဝၢၼ်ႇၵေႃႈ လႆႈသင်ႇၵၢၼ်ႁႂ်ႈတပ်ႉသိုၵ်းႁၢင်ႈႁႅၼ်းတူဝ်ႈတၼ်းဝႆႉ ၸၼ်ႉသုင်သုတ်းၼႆယူႇ။ မိူဝ်ႈၼႂ်းဝၼ်းထီႉ 23 လိူၼ်မေႇ 2024 လိူၼ်ႁူၵ်းလွင်ႈၼိုင်ႈၶမ်ႈ ပီတႆး 2118 ၼီႈ သိုဝ်ႇၶၢဝ်ႇၼွၵ်ႈမိူင်းလၢႆးငၢၼ်းဝႃႈ ထၢႆႇဝၢၼ်ႇလႆႈသင်ႇၵၢၼ်ႁႂ်ႈတပ်ႉသိုၵ်း ဢမ်ႇဝႃႈတပ်ႉၵၢင်ႁၢဝ် တပ်ႉၼမ်ႉ တပ်ႉလိၼ် ၸွမ်းပႂ်ႉတူၺ်းငဝ်းလၢႆး ၼႂ်းၶၵ်ႉတွၼ်ႈသုင်သုတ်း တႃႇတုမ်ႉတွပ်ႇၶိုၼ်း ၵၢၼ်ပိုၵ်းၵွၼ်ႇသိုၵ်း လူၺ်ႈမၢၵ်ႇၵႂၢင်ႈတႄႉၶွင်ၶႄႇ ဢၼ်ထၢႆႇဝၢၼ်ႇတူၺ်းႁၼ်ဝႃႈ သင်ႇပၼ်လွင်ႈသုၵ်ႉယုင်ႈ လူၺ်ႈဢမ်ႇမီးလွင်ႈမီးတၢင်း ဝႃႈၼႆ။ ႁွင်ႈၵၢၼ်လူင်ၽၢႆႇၵႅတ်ႇၶႄထၢႆႇဝၢၼ်ႇၵေႃႈလၢတ်ႈဝႃႈ ထၢႆႇဝၢၼ်ႇၼၼ်ႉ ဢမ်ႇလႆႈႁဵတ်းႁႂ်ႈမီးလွင်ႈၶဵင်ႈၶႅင်သင် ၵူၺ်းၵႃႈတေသိုပ်ႇမုင်ႈၼႃႈၵႅတ်ႇၶႄထၢႆႇဝၢၼ်ႇ ဝႃႈၼႆ။ ၶႄႇလႆႈၽိုၵ်းၽွၼ်ႉၵၢၼ်သိုၵ်း ႁွပ်ႈၵုၼ်ထၢႆႇဝၢၼ်ႇ ၼႂ်းဝၼ်းထီႉ 23 ထိုင်ဝၼ်းထီႉ 24 လိူၼ်မေႇ 2024 ၼႆႉလႄႈ ပဵၼ်ၵၢၼ်ၽိုၵ်းၽွၼ်ႉသိုၵ်း တႃႇထတ်းတူၺ်းၼမ်ႉၵတ်ႉလၢႆၽၢႆႇ ပဵၼ်ၵၢၼ်ပၼ်တၢမ်ႇတွၼ်ႈတႃႇမိူင်း ဢၼ်ၶႂ်ႈၸႅၵ်ႇၽႄလႅၼ်လိၼ်ၽၢတ်ႇဢွၵ်ႇလႄႈ ပဵၼ်လွင်ႈပၼ်ၾၢင်ႉတေႃႇမိူင်း ဢၼ်ၶဝ်ႈမႃးသုၵ်ႉယုင်ႈၵဝ်းၸွမ်းၼၼ်ႉ ဝႃႈၼႆဝႆႉ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ ၶၢဝ်ႇငၢဝ်းၶၢဝ်ႇဝၼ်းမိူဝ်ႈၼႆႉၵေႃႈ လႆႈဢိင်ဢဝ်မႃးတီႈ Tai Freedom သေ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း Subscribe ပၼ်ၶျွင်ႈသီလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈ ၸွႆႈ like ၸွႆႈ share ၸွႆႈတဵၵ်း Subscribe ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။